ဢေႃႈၶႃႈ မႂ်ႇသုင်ၶႃႈ မႃးသွၼ်ပၼ်လိၵ်ႈတႆးၼႆႉၶႃႈၼေႃႈ။ သွၼ်ပၼ်လၢႆလၢႆၶႃႈ။ ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ လူဢၢၼ်ႇၸွမ်းၵၼ်ၶႃႈၼေႃႈ။ 11 ၶႃႈ။ ၾ တိတ်း ၺ ၽႅတ်ႈ ၾူႇ၊ ၾ တိတ်း ၺ ၽႅတ်ႈ ယၵ်း ၾူဝ်ႇ၊ ၾ တိတ်း ၺ ၽႅတ်ႈ ယၵ်းၸမ်ႈ ၾူဝ်ႈ၊ ၾ တိတ်း ၺ ၽႅတ်ႈ ၸမ်ႈၼႃႈ ၾူး၊ ၾ တိတ်း ၺ ၽႅတ်ႈ ၸမ်ႈတႂ်ႈ ၾူၵ်ႉ၊ ၾ တိတ်း ၺ ၽႅတ်ႈ ယၵ်းၶိုၼ်ႈ ၾူဝ်ႊ။ ၾူဝ် ၾူဝ်ႇ ၾူဝ်ႈ ၾူး ၾူဝ်ႉ ၾူဝ်ႊ။ 12 ၶႃႈၼေႃႈ။ ၾ တိတ်း ၺ ၽႅတ်ႈ ၾူႇ၊ ၾ တိတ်း ၺ ၽႅတ်ႈ ယၵ်း ၾူဝ်ႇ၊ ၾ တိတ်း ၺ ၽႅတ်ႈ ယၵ်းၸမ်ႈ ၾူဝ်ႈ၊ ၾ တိတ်း ၺ ၽႅတ်ႈ ၸမ်ႈၼႃႈ ၾူး၊ ၾ တိတ်း ၺ ၽႅတ်ႈ ၸမ်ႈတႂ်ႈ ၾူၵ်ႉ၊ ၾ တိတ်း ၺ ၽႅတ်ႈ ယၵ်းၶိုၼ်ႈ ၾူဝ်ႊ။ ၾူဝ် ၾူဝ်ႇ ၾူဝ်ႈ ၾူး ၾူဝ်ႉ ၾူဝ်ႊ။ 13 ၶႃႈၼေႃႈ။ မ တိတ်း ၺ ၽႅတ်ႈ မႆ၊ မ တိတ်း ၺ ၽႅတ်ႈ ယၵ်း မႆႇ၊ မ တိတ်း ၺ ၽႅတ်ႈ ယၵ်းၸမ်ႈ မႆႈ၊ မ တိတ်း ၺ ၽႅတ်ႈ ၸမ်ႈၼႃႈ မႆး၊ မ တိတ်း ၺ ၽႅတ်ႈ ၸမ်ႈတႂ်ႈ မႆႉ၊ မ တိတ်း ၺ ၽႅတ်ႈ ယၵ်းၶိုၼ်ႈ မႆႊ။ မႆ မႆႇ မႆႈ မႆး မႆႉ မႆႊ။ 14 ၶႃႈၼေႃႈ။ ယ တိတ်း ၺ ၽႅတ်ႈ ယွႆ၊ ယ တိတ်း ၺ ၽႅတ်ႈ ယၵ်း ယွႆႇ၊ ယ တိတ်း ၺ ၽႅတ်ႈ ယၵ်းၸမ်ႈ ယွႆႈ၊ ယ တိတ်း ၺ ၽႅတ်ႈ ၸမ်ႈၼႃႈ ယွႆး၊ ယ တိတ်း ၺ ၽႅတ်ႈ ၸမ်ႈတႂ်ႈ ယွႆႉ၊ ယ တိတ်း ၺ ၽႅတ်ႈ ယၵ်းၶိုၼ်ႈ ယွႆႊ။ ယွႆ ယွႆႇ ယွႆႈ ယွႆး ယွႆႉ ယွႆႊ။ 15 ၶႃႈၼေႃႈ။ လ တိတ်း ၺ ၽႅတ်ႈ လုၺ်၊ လ တိတ်း ၺ ၽႅတ်ႈ လုၺ်ႇ၊ လ တိတ်း ၺ ၽႅတ်ႈ ယၵ်း လုၺ်ႇ၊ လ တိတ်း ၺ ၽႅတ်ႈ ယၵ်းၸမ်ႈ လုၺ်ႈ၊ လ တိတ်း ၺ ၽႅတ်ႈ ၸမ်ႈၼႃႈ လုၺ်း၊ လ တိတ်း ၺ ၽႅတ်ႈ ၸမ်ႈတႂ်ႈ လုၺ်ႉ၊ လ တိတ်း ၺ ၽႅတ်ႈ ယၵ်းၶိုၼ်ႈ လုၺ်ႊ။ လုၺ် လုၺ်ႇ လုၺ်ႈ လုၺ်း လုၺ်ႉ လုၺ်ႊ။ 16 ၶႃႈၼေႃႈ။ လ တိတ်း ၺ ၽႅတ်ႈ လုၺ်၊ လ တိတ်း ၺ ၽႅတ်ႈ ယၵ်း လုၺ်ႇ၊ လ တိတ်း ၺ ၽႅတ်ႈ ယၵ်းၸမ်ႈ လုၺ်ႈ၊ လ တိတ်း ၺ ၽႅတ်ႈ ၸမ်ႈၼႃႈ လုၺ်း၊ လ တိတ်း ၺ ၽႅတ်ႈ ၸမ်ႈတႂ်ႈ လုၺ်ႉ၊ လ တိတ်း ၺ ၽႅတ်ႈ ယၵ်းၶိုၼ်ႈ လုၺ်ႊ။ လုၺ် လုၺ်ႇ လုၺ်ႈ လုၺ်း လုၺ်ႉ လုၺ်ႊ။ 17 ၶႃႈၼေႃႈ။ 17 ၶႃႈ။ ဝ တိတ်း ၺ ၽႅတ်ႈ ဝုၼ်၊ ဝ တိတ်း ၺ ၽႅတ်ႈ ယၵ်း ဝုၼ်ႇ၊ ဝ တိတ်း ၺ ၽႅတ်ႈ ယၵ်းၸမ်ႈ ဝုၼ်ႈ၊ ဝ တိတ်း ၺ ၽႅတ်ႈ ၸမ်ႈၼႃႈ ဝုၼ်း၊ ဝ တိတ်း ၺ ၽႅတ်ႈ ၸမ်ႈတႂ်ႈ ဝုၼ်ႉ၊ ဝ တိတ်း ၺ ၽႅတ်ႈ ယၵ်းၶိုၼ်ႈ ဝုၼ်ႊ။ ဝုၼ် ဝုၼ်ႇ ဝုၼ်ႈ ဝုၼ်း ဝုၼ်ႉ ဝုၼ်ႊ။ 18 ၶႃႈၼေႃႈ။ ႁ တိတ်း ၺ ၽႅတ်ႈ ႁုၼ်၊ ႁ တိတ်း ၺ ၽႅတ်ႈ ယၵ်း ႁုၼ်ႇ၊ ႁ တိတ်း ၺ ၽႅတ်ႈ ယၵ်းၸမ်ႈ ႁုၼ်ႈ၊ ႁ တိတ်း ၺ ၽႅတ်ႈ ၸမ်ႈၼႃႈ ႁုၼ်း၊ ႁ တိတ်း ၺ ၽႅတ်ႈ ၸမ်ႈတႂ်ႈ ႁုၼ်ႉ၊ ႁ တိတ်း ၺ ၽႅတ်ႈ ယၵ်းၶိုၼ်ႈ ႁုၼ်ႊ။ ႁုၼ် ႁုၼ်ႇ ႁုၼ်ႈ ႁုၼ်း ႁုၼ်ႉ ႁုၼ်ႊ။ 19 ၶႃႈၼေႃႈ။ ဢ တိတ်း ၺ ၽႅတ်ႈ ဢုၼ်၊ ဢ တိတ်း ၺ ၽႅတ်ႈ ဢုၺ်၊ ဢ တိတ်း ၺ ၽႅတ်ႈ ယၵ်း ဢုၺ်ႇ၊ ဢ တိတ်း ၺ ၽႅတ်ႈ ယၵ်းၸမ်ႈ ဢုၺ်ႈ၊ ဢ တိတ်း ၺ ၽႅတ်ႈ ၸမ်ႈၼႃႈ ဢုၺ်း၊ ဢ တိတ်း ၺ ၽႅတ်ႈ ၸမ်ႈတႂ်ႈ ဢုၺ်ႉ၊ ဢ တိတ်း ၺ ၽႅတ်ႈ ယၵ်းၶိုၼ်ႈ ဢုၺ်ႊ။ ဢုၺ် ဢုၺ်ႇ ဢုၺ်ႈ ဢုၺ်း ဢုၺ်ႉ ဢုၺ်ႊ။ ဢေႃႈၶႃႈ လူဢဝ်ငဝ်းမၼ်းၶႃႈၼေႃႈ။ ၽူၵ် ၽူဝ်ႇ ၽူဝ်ႈ ၽူၵ်း ၽူဝ်ႉ ၽူဝ်ႊ။ ၽူၵ် ၽူဝ်ႇ ၽူဝ်ႈ ၽူၵ်း ၽူဝ်ႉ ၽူဝ်ႊ။ မိူၺ် မိူၺ်ႇ မိူၺ်ႈ မိူၺ်း မိူၺ်ႉ မိူၺ်ႊ။ ယူၺ် ယူၺ်ႇ ယူၺ်ႈ ယူၺ်း ယူၺ်ႉ ယူၺ်ႊ။ လုၺ် လုၺ်ႇ လုၺ်ႈ လုၺ်း လုၺ်ႉ လုၺ်ႊ။ လုၺ် လုၺ်ႇ လုၺ်ႈ လုၺ်း လုၺ်ႉ လုၺ်ႊ။ ဝုၼ် ဝုၼ်ႇ ဝုၼ်ႈ ဝုၼ်း ဝုၼ်ႉ ဝုၼ်ႊ။ ႁုၼ် ႁုၼ်ႇ ႁုၼ်ႈ ႁုၼ်း ႁုၼ်ႉ ႁုၼ်ႊ။ ဢုၺ် ဢုၺ်ႇ ဢုၺ်ႈ ဢုၺ်း ဢုၺ်ႉ ဢုၺ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ပီႈၼွင်ႉၶဝ် ၵူႈတီႈၵူႈလႅၼ်ၼႃႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်မႃးတီႈလင်ၵေႃႈ ယႃႇပေလိုမ်း တူၺ်းတၢင်းငဝ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။